မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 15 လိူၼ်ထူၼ်ႈ 4 ပီ 2026။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသီႇတွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ ၶႄႇလႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ သင်ဝႃႈဢမေႇရိၵၢၼ်ႇၶိုၼ်ႈၶွၼ်ႇ ပေႃးဝႃႈၼႆၸိုင် ၶႄႇၵေႃႈတေမီးလွင်ႈတွပ်ႇတႅၼ်းၶိုၼ်းၵမ်းလဵဝ်။ ထႅင်ႈတွၼ်ႈၼိုင်ႈၶႃႈ ၶႄႇလႆႈဢွၵ်ႇမႃးမွၵ်ႇလၢတ်ႈသႄႉသွမ်းတေႃႇလွင်ႈႁဵတ်းတၢင်းသၢင်ႈဢမေႇရိၵၢၼ်ႇ။ ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ ၽူႈၼမ်းၶႄႇလႄႈတင်းၽူႈၼမ်း UAE ႁူပ်ႉထူပ်းဢုပ်ႇဢူဝ်းၵၼ်။ ထႅင်ႈတွၼ်ႈၼိုင်ႈတႄႉၵေႃႈ ပဵၼ်ၶၼ်ၶမ်းၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၼႆၶႃႈဢေႃႈ။ တၢင်းၾၢႆႇၶႄႇၶႃႈၵေႃႈ လႆႈဢွၵ်ႇမႃးတူင်ႉၼိုင် ယဝ်ႉၵေႃႈ ၽွမ်ႉတူဝ်တၼ်းတီႈတေတွပ်ႇတႅၼ်းၶိုၼ်းၼႆၶႃႈဢေႃႈ။ မိူဝ်ႈဝၼ်းထီႉ 14 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈၶၢၼ်ပၢၵ်ႇ ႁွင်ႈၵၢၼ်လူင်ၾၢႆႇၼွၵ်ႈမိူင်း မိူင်းၶႄႇ လႆႈဢွၵ်ႇမႃးလၢတ်ႈဝႃႈ သင်ဝႃႈဢမေႇရိၵၢၼ်ႇၶႃႈ ဢဝ်ၶေႃႈဢၢင်ႈ ဢၼ်ၵၢဝ်ႇၼႄဝႃႈ ၶႄႇၼႆႉမီးလွင်ႈႁၢင်ႈႁႅၼ်း တေသူင်ႇၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢပ်ႇပၼ်ဢီႇရၢၼ်း ယဝ်ႉၵေႃႈ ၶိုၼ်ႈၶွၼ်ႇ ပေႃးဝႃႈၼႆၸိုင် တၢင်းၾၢႆႇၶႄႇၼႆႉၵေႃႈ တေမီးလွင်ႈတွပ်ႇတႅၼ်းၶိုၼ်းၼႆၶႃႈဢေႃႈ။ တေတွပ်ႇတႅၼ်းၶိုၼ်းၸိူင်ႉႁိုဝ်ၼႆၼၼ်ႉတႄႉၵေႃႈ ဢမ်ႇလႆႈတႅမ်ႈဝႆႉပႃးၼႆၶႃႈ။ ပေႃးယဝ်ႉၵေႃႈ ပၢၵ်ႈပႅတ်ႈၶၢဝ်ႇငၢဝ်းတီႈဢၼ်ဢွၵ်ႇမႃးဝႃႈ ၶႄႇမီးလွင်ႈႁၢင်ႈႁႅၼ်း တေသူင်ႇၶိူင်ႈႁႄႉၵင်ႈၽေးတၢင်းၵၢင်ႁၢဝ် ပၼ်တီႈဢီႇရၢၼ်းဝႃႈ ၸိူဝ်းၼႆႉၼႆၶႃႈၼေႃႈ။ ၶေႃႈမုၼ်းတီႈဢၼ်ဢွၵ်ႇမႃးၼၼ်ႉၶႃႈ မၼ်းပဵၼ်ၶေႃႈမုၼ်းတီႈဢၼ် လၢတ်ႈမႃးႁဵတ်းၸိူင်ႉၼၼ်ၵူၺ်း ဢမ်ႇၸႂ်ႈလွင်ႈတႄႉၸိူင်ႉၼႆၶႃႈဢေႃႈ။ ဢွၼ်ၼႃႈၼႆႉ တၢင်းၾၢႆႇၸွမ်ၸိုင်ႈထရမ်ႉၼႆႉၵေႃႈ လၢတ်ႈမိူဝ်ႈဝၼ်းထီႉ 12 ၼၼ်ႉဝႃႈ ဢမေႇရိၵၢၼ်ႇတေၶိုၼ်ႈၶွၼ်ႇၵုၼ်ႇၵႃႉတၢင်းၶၢႆၶႄႇ သင်ႁူပ်ႉထူပ်းႁၼ်ဝႃႈ မီးလွင်ႈသူင်ႇၶိူင်ႈၵွင်ႈၵၢင်ႇပၼ်တီႈဢီႇရၢၼ်းၼႆၶႃႈဢေႃႈ။ ၶႄႇၼႆႉ တေလႆႈဝႃႈပဵၼ်မိူင်းဢူၺ်းလီၾၢႆႇပၢႆးမၢၵ်ႈမီးၶွင်ဢီႇရၢၼ်းလႄႈ ပဵၼ်မိူင်းတီႈဢၼ်သိုဝ်ႉၼမ်ႉမၼ်းတီႈဢီႇရၢၼ်းၼမ်မိူင်းၼိုင်ႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသိၼ်ႁူဝ်။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၶႃႈ။ ၶႄႇလႆႈဢွၵ်ႇမႃးမွၵ်ႇလၢတ်ႈၶေႃႈၵႂၢမ်းသႄႉသွမ်းတေႃႇလွင်ႈႁဵတ်းတၢင်းသၢင်ႈဢမေႇရိၵၢၼ်ႇ။ မိူဝ်ႈဝၼ်းထီႉ 14 လိူၼ်ထူၼ်ႈ 4 ၼႆႉၶႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၶႄႇလႆႈဢွၵ်ႇမႃးထတ်းသၢင်သႄႉသွမ်းတေႃႇလွင်ႈႁဵတ်းတၢင်းသၢင်ႈဢမေႇရိၵၢၼ်ႇၶႃႈၼေႃႈ ဝႃႈ ပဵၼ်လွင်ႈႁဵတ်းတၢင်းသၢင်ႈတီႈပဵၼ်ၽေးလႄႈ ဢမ်ႇမီးလွင်ႈႁပ်ႉဢဝ်ပုၼ်ႈၽွၼ်း ၵဵဝ်ႇၵပ်းလူၺ်ႈလွင်ႈဢၼ်သူင်ႇဢဵၼ်ႁႅင်း ယဝ်ႉၵေႃႈ မႃးပိၵ်ႉလွမ်ႉႁွပ်ႈဝွင်ႇၵႅပ်ႈ တႃႈႁိူဝ်းဢီႇရၢၼ်းၼၼ်ႉၼႆၶႃႈၼေႃႈ။ ၾၢႆႇၼိုင်ႈ သၢႆငၢႆငဝ်းလၢႆးပွတ်းဝၼ်းဢွၵ်ႇၵၢင်ၵေႃႈ မၼ်းၶဵင်ႈၶႅင်ယူႇယဝ်ႉ။ လွင်ႈႁဵတ်းၸိူင်ႉၼႆၼႆႉ ယိင်ႈၶႅၼ်းတေတိူဝ်းၶဵင်ႈၶႅင်မႃးၼႆဢေႃႈ။ ဢွၼ်ၼႃႈၼႆႉၶႃႈ တၢင်းၾၢႆႇၸွမ်ၸိုင်ႈ တေႃႇၼႄႇထရမ်ႉ ၽူႈၼမ်းဢမေႇရိၵၢၼ်ႇ ပိုၼ်ၽၢဝ်ႇဝႃႈ တေႁဵတ်းႁၢႆႉႁိူဝ်း ဢဝ်ႁိူဝ်းၸူမ်ၼမ်ႉၶႃႈၼေႃႈ ႁိူဝ်းတီႈဢၼ်ၶဝ်ႈဢမ်ႇၼၼ်ဢွၵ်ႇ တီႈတႃႈႁိူဝ်းဢီႇရၢၼ်းၼႆၶႃႈ။ ဝၢႆးလင်သေပၢင်ဢုပ်ႇဢူဝ်းလွင်ႈငမ်းယဵၼ်ဝူင်ႈၵၢင် ဢီႇရၢၼ်းလႄႈတင်းဢမေႇရိၵၢၼ်ႇ ဢၼ်ၸတ်းႁဵတ်းတီႈပႃႇၵိတ်ႉသထၢၼ်ႇၼၼ်ႉ ဢမ်ႇပဵၼ်ၵၢၼ်ၼႆၶႃႈဢေႃႈ။ လွင်ႈပိၵ်ႉလွမ်ႉႁွပ်ႈၼႆႉၶႃႈ ၵေႃႈတႄႇဝၼ်းထီႉ 13 လိူၼ်ထူၼ်ႈ 4 တီႈပူၼ်ႉမႃး ႁဵတ်းၸိူင်ႉၼႆၶႃႈၼႃႇ။ ပဵၼ်သမ်ႉဝႃႈ တင်းသွင်ၾၢႆႇၼၼ်ႉ မီးလွင်ႈဢုပ်ႇဢူဝ်းလႆႈၸႂ်တူၵ်းလူင်း ၵိုတ်းတိုၵ်းၵၼ်ၸူဝ်ႈၶၢဝ်း တႃႇၶၢဝ်းတၢင်းသွင်ဝူင်ႈ ဝႃႈၼႆသေတႃႉၵေႃႈယဝ်ႉၼႆၶႃႈ။ ယူႇတီႈၽူႈၶၢၼ်ပၢၵ်ႇႁွင်ႈၵၢၼ်လူင်ၾၢႆႇၼွၵ်ႈမိူင်း မိူင်းၶႄႇ လၢတ်ႈထႅင်ႈဝႃႈ လွင်ႈတီႈဢဝ်ဢဵၼ်ႁႅင်းတင်းၼမ်ႁႅဝ်ၵေႃႈ ၶဝ်ႈမႃးတူင်ႉၼိုင်လွမ်ႉႁွပ်ႈၸိူင်ႉၼႆၼႆႉ ယိင်ႈၶႅၼ်းတေႁဵတ်းႁႂ်ႈသၢႆငၢႆငဝ်းလၢႆး တၢင်းပွတ်းတွၼ်ႈၸိူဝ်းၼႆႉ တိူဝ်းမီးလွင်ႈၶဵင်ႈၶႅင်ႁႅင်းမႃးၸိူင်ႉၼႆၶႃႈဢေႃႈ။ တၢင်းၾၢႆႇဢီႇရၢၼ်းၼႆႉၵေႃႈ လႆႈပိၵ်ႉဝွင်ႇၵႅပ်ႈႁေႃႇမုတ်ႉမိူၼ်ၵၼ်ၶႃႈ။ ၵူၺ်းပၼ်ၶႂၢင်ႉႁႂ်ႈႁိူဝ်းတီႈဢၼ်ပဵၼ်မိူင်းဢူၺ်းလီၶဝ် မိူၼ်ၸိူင်ႉၼင်ႇၶႄႇ လတ်းၽၢၼ်ႇၵႂႃႇမႃးလႆႈၵႃႈၼၼ်ႉၵူၺ်းၼႆၶႃႈဢေႃႈ။ ဢၼ်ၼႆႉၵေႃႈပဵၼ်တွၼ်ႈၼိုင်ႈၶႃႈၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းထႅင်ႈ ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ၼႆႉၵေႃႈ ၽူႈၼမ်းမိူင်းၶႄႇလႄႈတင်းမိူင်း UAE ႁူပ်ႉထူပ်းဢုပ်ႇဢူဝ်းၵၼ်။ မိူဝ်ႈဝၼ်းထီႉ 14 လိူၼ်ထူၼ်ႈ 4 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၸွမ်ၸိုင်ႈသီၸိၼ်ႉၽိင် ၽူႈၼမ်းၶႄႇလႆႈႁပ်ႉတွၼ်ႈလႄႈ ႁူပ်ႉထူပ်းဢုပ်ႇဢူဝ်းတင်း ၸဝ်ႈၸၢႆး ၽူႈၼမ်း UAE တီႈဝဵင်းလူင်ပၵ်ႉၵိင်ႇ မိူင်းၶႄႇၼႆၶႃႈဢေႃႈ။ တၢင်းၾၢႆႇၽူႈၼမ်းၶႄႇၶႃႈၵေႃႈ လႆႈတမ်းပိူင်ၶေႃႈၼွင်ႇ ငိူၼ်ႈၶႆသီႇၶေႃႈၶႃႈ ပိူဝ်ႈတႃႇသၢင်ႈလွင်ႈၵတ်းယဵၼ်ၼိမ်သဝ်း တၢင်းပွတ်းဝၼ်းဢွၵ်ႇၵၢင်ၶႃႈၼေႃႈ။ ၶေႃႈထီႉၼိုင်ႈၶႃႈ ႁႂ်ႈလႆႈဝႆႉၼၵ်းပၵ်းၸႂ် လွင်ႈယူႇႁူမ်ႈႁွမ်းၸွမ်းၵၼ် ၼင်ႇၵတ်းၵတ်းယဵၼ်ယဵၼ် မီးလွင်ႈဢုပ်ႇဢူဝ်းၵၼ် လွင်ႈႁူမ်ႈမိုဝ်းၵၼ်လႄႈၸိူဝ်းၼႆႉ။ ၶေႃႈထီႉသွင် ႁႂ်ႈလႆႈမီးလွင်ႈပဵၼ်ပၢႆး ၼပ်ႉယမ်ၼိူဝ်မိူင်းၵၼ်ၼႆၶႃႈၼေႃႈ။ မိူင်းၵူႈမိူင်းမိူင်းၼႆႉ ၵိုင်ႇလီလႆႈမီးလွင်ႈၼပ်ႉယမ် ဢမ်ႇပူၼ်ႉပႅၼ်လူလၢႆ ဝၢၼ်ႈမိူင်းၵၼ်လႄႈၸိူဝ်းၼႆႉၼႆၶႃႈၼေႃႈ။ ဢမ်ႇဝႃႈတေပဵၼ်ၼႂ်းဝၢၼ်ႈၼႂ်းမိူင်း တၢင်းပွတ်းတွၼ်ႈလႅၼ်လိၼ်ႁႃႉ ဝႃႈသင်ဝႃႈၸိူဝ်းၼႆႉၼႆၶႃႈၼေႃႈ လူဝ်ႇလႆႈမီးလွင်ႈၼပ်ႉယမ်ၵၼ် ႁူမ်ႈပႃးထိုင် ၵႅတ်ႇၵင်ႈလွင်ႈႁူမ်ႇလူမ်ႈ လွင်ႈလွတ်ႈၽေးၶွင်ၵူၼ်းဝၢၼ်ႈၵူၼ်းမိူင်း ပိုၼ်ႉတီႈ ပႃးၸဵမ်ပိုၼ်ႉတီႈၵဝ်ႇၵႄႇ ၵိုၵ်းပိုၼ်း ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈ။ ၵမ်းၼႆႉမႃးထႅင်ႈၶေႃႈထီႉသၢမ်ၶႃႈ။ ဝႆႉၼၵ်းပၵ်းၸႂ် ၼပ်ႉယမ်တေႃႇပၵ်းပိူင်မၢႆမီႈ ၸၢတ်ႈၸိုင်ႈလုမ်ႈၾႃႉ ပိူဝ်ႈတႃႇႁႄႉၵင်ႈ ၼင်ႇႁိုဝ်လုၵ်ႈလုမ်ႈၾႃႉႁဝ်းၶႃႈၼႆႉ တေဢမ်ႇပဵၼ်ၵႂႃႇၶိုၼ်း မိူဝ်ႈပၢၼ်တီႈဝႃႈ ၽူႈလႂ်ၽႂ်မီးဢႃႇၼႃႇၵေႃႈ မၼ်းတိူဝ်းမီးႁႅင်း ၽူႈဝၢၼ်ႈလႂ်မိူင်းလႂ် မီးဢဵၼ်ႁႅင်းယႂ်ႇၵေႃႈ တိူဝ်းမီးဢႃႇၼႃႇ ဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ပယဝ်ႉၵေႃႈ ၶေႃႈလိုၼ်းသုတ်းၶႃႈ တၢင်းၾၢႆႇၽူႈၼမ်းၶႄႇၼႆႉၵေႃႈ လၢတ်ႈဝႃႈ ၵိုင်ႇလီလႆႈမီးလွင်ႈၵပ်းသၢၼ်ၵၼ်ၶႃႈၼေႃႈ လႄႈ ၸွႆႈၵၼ် လွင်ႈပူၵ်းပွင် လွင်ႈဢုပ်ႇဢူဝ်းၵၼ် ဝႃႈသင်ဝႃႈ ၸိူဝ်းၼႆႉ ပယဝ်ႉၵေႃႈ တုၵ်းယွၼ်းႁႂ်ႈၵူႈပႃႈၵူႈၾၢႆႇ ႁူမ်ႈမိုဝ်းၵၼ် သၢင်ႈသၽႃႇဝသိင်ႇဝႅတ်ႉလွမ်ႉ ႁႂ်ႈတိူဝ်းမီးလွင်ႈၵတ်းယဵၼ် ၶိုၼ်ႈယႂ်ႇမႂ်ႇသုင် ၼႂ်းပွတ်းဝၼ်းဢွၵ်ႇၵၢင်ၼၼ်ႉ ဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိုတ်ႇမႃးတီႈႁွင်ႈၵၢၼ်ၶၢဝ်ႇသိၼ်ႁူဝ် ဢွၵ်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ၶေႃႈလႂ်တွၼ်ႈလႂ် တီႈဝႃႈဢမ်ႇတႅၵ်ႇလႅင်းၸိူင်ႉႁိုဝ်ၵေႃႈ တွင်ႈထၢမ်မႃးလႆႈ ဢမ်ႇၼၼ် ၽိူမ်ႉထႅမ်ၶေႃႈမုၼ်းမႃးၵေႃႈလႆႈ ဝႃႈၸိူင်ႉၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈၶၼ်ၶမ်းဢိတ်းၼိုင်ႈၼႆၶႃႈၼေႃႈ။ ၶၼ်ၶမ်း ႁဝ်းမႃးတူၺ်းၶၼ်ၶမ်း တီႈၼႂ်းမိူင်းတႆး မိူင်းႁူမ်ႈတုမ်ဢွၼ်တၢင်းၶႃႈၼေႃႈ။ ၶမ်းတႅင်ႈၶႃႈ 16 ပႄး သၼိတ်ႉႁွင်းၼႆၶႃႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢပ်ႈၼႆႉ ႁဝ်းၶႃႈတေၶၢႆလႆႈယူႇ 10,500,000 ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 10,600,000။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢပ်ႈၼႆႉ တေၶၢႆလႆႈယူႇ 9,880,000 ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,980,000 ၶႃႈ။ ၵမ်းၼႆႉ ၶမ်းသၼိတ်ႉတိတ်ႉပၢၼ်မႂ်ႇၶႃႈၼေႃႈ ၶမ်းတႅင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢပ်ႈၼႆႉ တေၶၢႆလႆႈယူႇ 10,320,000 ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 10,420,000 ၼႆၶႃႈဢေႃႈ။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းမီးသေၵႂႃႇၶၢႆ 1 ၵျၢပ်ႈၼႆႉ တေၶၢႆလႆႈယူႇ 9,710,000 ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,810,000 ၼႆၶႃႈ။ ဢၼ်ၼႆႉပဵၼ်ၶၼ်ၶမ်းတီႈၼႂ်းမိူင်းတႆး မိူင်းႁူမ်ႈတုမ်ၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၼ်ၶမ်းတီႈၼႂ်းမိူင်းထႆး ၶမ်းတႅင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ ႁဝ်းတေလႆႈယူႇ 72,400 ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 72,600 ၶႃႈ။ ၶမ်းႁၢင်ႈၶိူင်ႈၶႃႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 70,948 ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 73,400 ၼႆၶႃႈၼေႃႈ။ ၶၼ်ၶမ်းၶိုၼ်ႈထႅင်ႈၶႃႈ ပီႈၼွင်ႉ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈၼေႃႈ။ ယွၼ်းႁႂ်ႈၵူႈၵေႃႉ ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်သေၵမ်းၼႆၶႃႈဢေႃႈ။ မႂ်ႇသုင်ၶႃႈ။